ၵွၼ်ႇၵေႃႈ ႁၼ်မီးမႃမႄႈႁွမ်တူဝ်ၼိုင်ႈ တႃႇလဵင်ႉလုၵ်ႈမၼ်းၼၼ်ႉ မၼ်းသွၵ်ႈႁႃတီႈဢၼ်ႁူမ်ႇလူမ်ႈလႄႈ တီႈဢၼ် မၼ်းၵႂႃႇၸူးမႃမႄႈဢူၺ်းၵေႃႉမၼ်းတူဝ်ၼိုင်ႈသေ တုၵ်းယွၼ်းဝႃႈ ႁႂ်ႈလႆႈလဵင်ႉလုၵ်ႈမၼ်းတီႈႁိူၼ်းၸူဝ်ႈၶၢဝ်းၼႆသေ ဢူၺ်းၵေႃႉၸႂ်လီမၼ်းၵေႃႈဝႃႈ ၵွပ်ႈသင်လႄႈဢမ်ႇလႆႈလႃႇ လဵင်ႉလုၵ်ႈမႂ်းလီလီယဝ်ႉသေ ပေႃးပၢႆးယူႇလီမႂ်းၶႅမ်ႉလႅပ်ႈမႃးၶိုၼ်း ၸင်ႇပၼ်ၶိုၼ်းလႄႈၼႃႇ။ ႁဵတ်းၼၼ်သေ မႃမႄႈတူဝ်ၼၼ်ႉၵေႃႈ ပၼ်ႁႂ်ႈဢူၺ်းၵေႃႉမၼ်းလဵင်ႉလုၵ်ႈမၼ်းတီႈႁိူၼ်းၵႂႃႇယူႇယဝ်ႉ။ ၽိူဝ်ႇႁိုင်မွၵ်ႈလိူၼ်ၼိုင်ႈ မႃမႄႈၸဝ်ႈႁိူၼ်းၼၼ်ႉ ၸင်ႇဝူၼ်ႉဝႃႈ ၵိုင်ႇလီယဝ်ႉတူဝ်ႈယဝ်ႉယူဝ်ႉၼႆသေ ပွၵ်ႈမႃးၶိုၼ်း။ မၼ်းထၢမ်မႃမႄႈဢၼ်လဵင်ႉလုၵ်ႈၼၼ်ႉဝႃႈ ယူႇလီယဝ်ႉႁႃႉ။ မႃမႄႈလုၵ်ႈဢွၼ်ႇတူဝ်ၼၼ်ႉၵေႃႈ ၸင်ႇဝႃႈ ဢူၺ်းၵေႃႉဢူၺ်း ႁႃးတႄႉယူႇလီမႃးယဝ်ႉ။ ၵမ်းၼၼ်ႉ မႃမႄႈၸဝ်ႈႁိူၼ်း ၸင်ႇၶိုၼ်းထၢမ်ဝႃႈ ပေႃးၼၼ် ပၼ်တီႈယူႇႁႃးၶိုၼ်းလႆႈယဝ်ႉယူဝ်ႉ။ ၵမ်းၼၼ်ႉ မႃမႄႈလုၵ်ႈဢွၼ်ႇ ၸင်ႇဝႃႈ ဢူၺ်းၵေႃႉဢူၺ်း ႁႃးလႆႈမႃးယူႇႁိူၼ်းၸဝ်ႈၵဝ်ႇ တင်းႁိုင်ၵႃႈၼႆႉၼႆႉ ဢၼ်ၼႃႇတႄႉတႄႉ ဢၢႆၵေႃႈဢၢႆတႄႉတႄႉဢိူဝ်ႈ။ ၵူၺ်းၵႃႈ ႁႃးယူႇလီယဝ်ႉသေတႃႉ လုၵ်ႈႁႃးဢၼ်ၸင်ႇႁႃၵိူတ်ႇၸိူဝ်းၼၼ်ႉတႄႉ တိုၵ်ႉယွမ်တိုၵ်ႉတူင်းယူႇ သင်ဝႃႈဢွၵ်ႇၵႂႃႇယူႇတၢင်းၼွၵ်ႈၵေႃႈ လႆႈမႆႈၸႂ်ၵွပ်ႈဢသၢၵ်ႈၶဝ်ဢိူဝ်ႈ။ မႃမႄႈၸဝ်ႈႁိူၼ်းၵေႃႈ ၽိူဝ်ႇမၼ်းလႆႈငိၼ်းၵႂၢမ်းၼင်ႇၼၼ်ယဝ်ႉ ၸင်ႇဝႃႈ ဢေႃႈ ႁႃးဢမ်ႇႁူႉလႄႈ လႆႈဝႃႈၵႂႃႇၵူၺ်း။ ပေႃးပဵၼ်ၼင်ႇၸဝ်ႈၵဝ်ႇဝႃႈယူႇတႄႉၵေႃႈ ၶိုၼ်းသိုပ်ႇယူႇထႅင်ႈလိူၼ်ၼိုင်ႈၵွၼ်ႇလႄႈၼႃႇ။ ႁဵတ်းၼၼ်သေ ၶၢဝ်းယၢမ်းမူတ်းၵႂႃႇထႅင်ႈလိူၼ်ၼိုင်ႈ ၵူၺ်းၵႃႈ ဢမ်ႇႁၼ်ငဝ်းလၢႆးမႃမႄႈ ဢၼ်မႃးယိမ်ႁိူၼ်းယူႇၼၼ်ႉ တေၶိုၼ်းဢၢပ်ႈပၼ်ႁိူၼ်းသေဢိတ်းလႄႈ မၼ်းၸင်ႇၵႂႃႇထူပ်းသေထၢမ်ထႅင်ႈ ပဵၼ်ႁိုဝ်လႃႇၵေႃႉ ထၢင်ႇဝႃႈထိုင်ၶၢဝ်းလူဝ်ႇဢဝ်ႁိူၼ်းႁႃးၶိုၼ်းယဝ်ႉယူဝ်ႉ။ ႁႃးၶႂၢင်းပၼ်ၸဝ်ႈၵဝ်ႇၼႆႉ တေႃႇမိူဝ်ႈလဵဝ် ပေႃးမီး 2 လိူၼ်ယဝ်ႉ ပၢႆႈပၼ်တီႈယူႇႁႃးလႄႈ ပေႃးဢမ်ႇၼၼ်တႄႉ ၵမ်းၼႆႉႁဵတ်းႁိုဝ်ၵေႃႈ တေဢမ်ႇပွႆႇဝၢင်းပၼ်ၸဝ်ႈၵဝ်ႇလႆႈၵူၺ်းၼႃႇ။ ၵမ်းၼၼ်ႉ မႃမႄႈဢၼ်မႃးယိမ်ႁိူၼ်းယူႇၼၼ်ႉ ၸင်ႇႁဝ်ႇသေဝႃႈ တေလႆႈဢွၵ်ႇၵႂႃႇၼႆႁႃႉ။ ဝၢႆးၼၼ်ႉ သမ်ႉၶိုၼ်းလၢတ်ႈၵႂၢမ်းဢမ်ႇႁူႉၵုင်ႇၵျေးၸူးဝႃႈ ဢမ်ႇဢွၵ်ႇၵႂႃႇလႆႈ ၵႃႈၵဝ်ဢမ်ႇပႆႇပၢႆႈပၼ် ယႃႇထၢင်ႇဝႃႈၸဝ်ႈၵဝ်ႇတေလႆႈၶိုၼ်းႁိူၼ်းၸဝ်ႈၵဝ်ႇ။ မိူဝ်ႈလဵဝ်ၼႆႉ ၵဝ်ယူႇဝႆႉၼႂ်းႁိူၼ်းယဝ်ႉ ၵႃႈၸဝ်ႈၵဝ်ႇပႆႇပေႃႉႁႅမ်လိုပ်ႈလမ်းၵဝ်လႄႈ တင်းလုၵ်ႈၵဝ်ၸိူဝ်းၼၼ်ႉပႅတ်ႈလႆႈၼၼ်ႉ ၵဝ်တိုၼ်းတေဢမ်ႇဢွၵ်ႇပၢႆႈပၼ်ၸဝ်ႈၵဝ်ႇလႆႈၼႆယူႇယဝ်ႉ။ ဢပုမ်ႇႁူဝ်ၼႆႉ သွၼ်ပၼ်ဝႃႈ လွၵ်းလၢႆးၽိုတ်ႉႁိမ်ၼႃႈတီႈၼႆႉ မၢင်ပွၵ်ႈၵေႃႈ ႁဵတ်းၵႅင်ႈမႃးၸွၼ်ယူႇပိုင်ႈႁူမ်ႈၸူဝ်ႈၶၢဝ်းၵူၺ်း ပေႃးဢမ်ႇႁူႉသေပၼ်တႄႉ ထိုင်မႃးၶႅၵ်ႇတၢင်ႇပေႉၸဝ်ႈႁိူၼ်းယဝ်ႉ။ ပေႃးၸႂ်ငၢႆႈၵေႃႈ တီႈယူႇၸဝ်ႈၵဝ်ႇၼၼ်ႉ တၢင်ႇလႆႈၶၢႆႉပၢႆႈပၼ်ပိူၼ်ႈၼၼ်ႉၼႃႇ။ ၸႂ်ဢဵတ်းလူၼႆႉၵေႃႈ ပေႃးဢမ်ႇမႅၼ်ႈတီႈမၼ်း တၢင်ႇတူၵ်းသုမ်းယွၼ်ႉမၼ်းၼင်ႇၵဝ်ႇယဝ်ႉ။ ယႃႇလိုမ်းၸွႆႈတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ လႄႈ တဵၵ်းဝႆႉပၼ်ပႃးႁိင်ႇလမ်လမ်ၽွင်ႈၶႃႈ။ လိုၼ်းသုတ်း ၶွပ်ႈၸႂ်ပီႈၼွင်ႉၽူႈၶဝ်ႈမႃးပၼ်ႁႅင်းၶႃႈႁဝ်းတင်းသဵင်ႈၵူႈၵေႃႉ။